မႂ်ႇသုင်ၶႃႈ မိူဝ်ႈလဵဝ်ၼႆႉ ၶႃႈၼႆႉၵေႃႈ မႃးမီးဝႆႉတီႈ သူၼ်ပဵၼ်ႇၸၵိတီႇၼႆၶႃႈၼေႃႈ။ တေႃႈလဵဝ်ၵေႃႈ ပဵၼ်ၶၢဝ်းယၢမ်းႁူဝ်ၶမ်ႈ ၸမ်ၸမ် 6 မူင်းယဝ်ႉၶႃႈ။ ပေႃးမႃးလႄႇတူၺ်းၸွမ်းၵၼ်ဝႃႈ သူၼ်ၼႆႉ တေမီးလွင်ႈၼႃႈသူၼ်ၸႂ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ သူၼ်ပဵၼ်ႇၸၵိတီႇၼႆႉ ၵမ်ႈပႃႈၼမ်တႄႉ ၵူႈၵေႃႉတေယၢမ်ႈမႃးၵၼ်ယဝ်ႉၶႃႈၼေႃႈ။ ၵွပ်ႈဝႃႈ မၼ်းၵႂႃႇငၢႆႈမႃးလီ ၵႂႃႇငၢႆႈမႃးငၢႆႈၼႃႇၶႃႈၼေႃႈ။ တွၼ်ႈတႃႇၽႂ်တီႈပႆႇယၢမ်ႈမႃးၼႆၵေႃႈ ငၢႆႈငၢႆႈၵူၺ်းၶႃႈ။ သူၼ်ပဵၼ်ႇၸၵိတီႇၼႆႉ ယူႇၸမ်ၸမ်ၵၼ်တင်း လူတ်ႉၾႆးၾႃႉ BTS ဢသူၵ်ႇ ယဝ်ႉၵေႃႈ လူတ်ႉၾႆးတႂ်ႈလိၼ် MRT ဢသူၵ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ယူႇဢမ်ႇၸမ်ဢမ်ႇၵႆၼႆၸိုင် သူၼ်ၼႆႉ ထုၵ်ႇမႅၼ်ႈတွၼ်ႈတႃႇ ၽူႈၸိူဝ်းႁၵ်ႉပၢႆးယူႇလီ တီႈၵႆႉလႆႈၸႂ် ဢွၵ်ႇလဵၼ်ႈႁႅင်းၼၼ်ႉတႄႉတႄႉၶႃႈ။ တီႈၼႆႈၼႆႉ ဢမ်ႇဝႃႈတေပဵၼ် ၵူၼ်းၼႂ်းမိူင်းႁိုဝ် ၼွၵ်ႈမိူင်း ပိူၼ်ႈလႆႈၸႂ်မႃးလႅၼ်ႈဢွၵ်ႇလဵၼ်ႈႁႅင်းၵၼ်ၶႃႈၼေႃႈ။ လႆႈႁၼ်ၸိူင်ႉၼႆယဝ်ႉၼႆ ဢမ်ႇဝႃႈလဵၵ်ႉဝႃႈယႂ်ႇ ဢမ်ႇဝႃႈၼုမ်ႇဝႃႈထဝ်ႈ ၵူၼ်းမိူင်းပိူၼ်ႈၼႆႉ သႂ်ႇၸႂ်ၼိူဝ်ၵၢၼ်ပၢႆးယူႇလီ ၵၢၼ်ဢွၵ်ႇလဵၼ်ႈႁႅင်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ဢမ်ႇၵွမ်ႉၵူၺ်း ၵူၼ်းမႃးဢွၵ်ႇလဵၼ်ႈႁႅင်းၵူၺ်း မိူၼ်ၸိူင်ႉၼင်ႇ ၽူႈမၢဝ်ႇသၢဝ် လုၵ်ႈႁဵၼ်း ၸိူဝ်းၼႆႉၵေႃႈ မႃးၵၼ်တင်းၼမ်တင်းလၢႆၶႃႈ။ မၼ်းတေမီးတီႈထၢႆႇၶႅပ်းႁၢင်ႈႁၢင်ႈလီလီ တီႈပႆတူၺ်းတၢင်းႁၢင်ႈလီလႄႈ မီးတင်းသၽၢၼ်းၶူဝ်ၽႅၼ် ယၢဝ်းတီႈယၢဝ်းဝႃႈၵူၺ်းဢမ်ႇၵႃး သင်ဝႃႈမိူင်းၸမ်လပ်းသိင်ႇမႃးၼႆ ၸွမ်းၶၢင်ႈသၽၢၼ်းၶူဝ်ၽႅၼ်ၸိူဝ်းၼႆႉၵေႃႈ တေမီးၾႆးသမ်ႇပေႃးလႅင်းလူင်ၵႂႃႇသဵင်ႈၶႃႈၼေႃႈ။ လႄႇၵႂႃႇလႄႇမႃး မိူၼ်ဝူၼ်ႉဝႃႈ ပၢင်ဢူၵ်းပၢင်ၸႂ်လႄႈ တၢင်းဝူၼ်ႉဢၼ်ၼိုင်ႈၵေႃႈ ၵိူတ်ႇၶိုၼ်ႈမႃးၼႂ်းႁူဝ်။ ဢမ်ႇၸႂ်ႈသင်ၵွၼ်ႇၼၼ်ႉၵေႃႈ ဝူၼ်ႉဝႃႈ မႃးလႄႇၸိူဝ်းၼႆႉၵူၺ်း ပေႃးၵတ်းယဵၼ်ၸႂ်လီယဝ်ႉ ဢမ်ႇပဵၼ်ၵႂႃႇလႄႇမိူင်းၸပၢၼ်ႇ မိူင်းၵူဝ်းရီးယႃးၸိူဝ်းၼၼ်ႉ ၶႅၼ်းတေမိူၼ်ႁိုဝ်ၼေႃႈ ၼႆယူႇ။ တွၼ်ႈတႃႇၽႂ်ပႆႇယၢမ်ႈမႃးၵေႃႈ ယႃႇလိုမ်းႁွင်ႉၵေႃႉႁၵ်ႉၸဝ်ႈၵဝ်ႇ ဢမ်ႇၼၼ် ႁွင်ႉဢူၺ်းၵေႃႉၸဝ်ႈၵဝ်ႇ မႃးလႄႇတူၺ်းၶႃႈၼႃႈ။ သူၼ်တီႈၼႆႈၼႆႉ ၶဝ်ႈၾရီးၾရီးၵူၺ်းၶႃႈ။ ဢမ်ႇသဵင်ႈၵႃႈၶဝ်ႈ ယဝ်ႉၵေႃႈ ဢမ်ႇလႆႈၸႅတ်ႈဝတ်းၸႅတ်ႈဝႂ်သင်ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။